ၶၢဝ်ႇ မိူင်းယၢင်းလႅင် ၺႃးႁိူဝ်းမိၼ်မႃးပွႆႇမၢၵ်ႇလႄႈ ၵူၼ်းမိူင်းလူႉတၢႆႁႃႈၵေႃႉ။ မႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းသဝ်။ ႁူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇတေဢဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ သီႇႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းယၢင်းလႅင် ၺႃးႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းလူႉတၢႆႁႃႈၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈဢဝ်ၶိူင်ႈၵွင်ႈလူင် ယိုဝ်းမၢၵ်ႇသႂ်ႇတီႈၽႃၵၢၼ်ႉလႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းၸဵတ်းၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆးလႅင် တပ်ႉၸုမ်း 753 ႁၢပ်ႇၶဝ်ႈပေႃႉၶဝ်ႈၸွႆႈၵူၼ်းမိူင်း တီႈၼႂ်းဝဵင်းႁူမ်ႈမၢၵ်ႇလၢင်း။ ႁူဝ်ၶေႃႈၶၢဝ်ႇထီႉသီႇ ၽူႈၶဝ်ႈၵေႃႇမတီႇဢွၼ်ႁူဝ်ငဝ်ႈငုၼ်း PDF မၼ်းတလေး သွင်ၵေႃႉ ထုၵ်ႇတီႉၺွပ်း ယွၼ်ႉႁဵတ်းၽိတ်းပၵ်းပိူင်မုၵ်ႉၸုမ်း ၼႆ သီႇႁူဝ်ၶေႃႈၶၢဝ်ႇ ၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 11 2025 သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈမေႃႇၶီး ၸႄႈဝဵင်းၽႃသွင်း မိူင်းယၢင်းလႅင်လႄႈ မီးၵူၼ်းလူႉတၢႆႁႃႈၵေႃႉ ဝႃႈၼႆ။ မိူဝ်ႈယၢမ်းၵၢင်ၼႂ်ၸဝ်ႉ 8 မူင်း 30 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်သွင်လမ်း မႃးပွႆႇမၢၵ်ႇသႂ်ႇတီႈ မေႃႇၵီႇတေႇလႄႈ ၵူၼ်းႁဵတ်းၵၢၼ်မေႃႇၸိုၼ်း ႁႃႈၵေႃႉ လူႉတၢႆထင်တီႈ မၢတ်ႇၸဵပ်း 10 ၵေႃႉ ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တိူဝ်ႉၺႃးၵူၼ်းမၢတ်ႇၸဵပ်းပဵၼ် 10 ၵေႃႉဢေႃႈ။ ႁႃႈၵေႃႉတႄႉ တၢႆထင်တီႈၶႃႈဢေႃႈ။ ဢၼ်မၢတ်ႇၸဵပ်းၼႆႉ ပႃးၼၢင်းယိင်းၵွၼ်ႇဢေႃႈၼၼ်ႉ ဝႃႈၼႆ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ မၢၵ်ႇဢၼ်မႃးပွႆႇၼၼ်ႉ ပွႆႇသႂ်ႇတီႈႁူင်းၸၢၵ်ႈမၢႆၼိုင်ႈ ဢွၼ်တၢင်းဢေႃႈ။ ဢၼ်တိူဝ်ႉၼမ်တီႈသုတ်းတႄႉ တီႈမေႃႇၵီႇတေႇၼၼ်ႉဢေႃႈ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၼႆႉ မိူဝ်ႈပူၼ်ႉမႃး ဝၼ်းထီႉ 17 လိူၼ်ထူၼ်ႈ 11 2025 ၼၼ်ႉၵေႃႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းၶွၼ်ႇ တီႈပွၵ်ႉ 16 တီႈမေႃႇၶီး မိူၼ်ၵၼ်လႄႈ လုၵ်ႈဢွၼ်ႇ 5 ၶူပ်ႇ တၢႆၼိုင်ႈၵေႃႉ၊ ၵူၼ်းမိူင်းထႅင်ႈ 31 ၵေႃႉ လူႉတၢႆ၊ မီးပႃးထႅင်ႈ ၵူၼ်းမၢတ်ႇၸဵပ်း ႁႃႈၵေႃႉ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 8 2025 ၼၼ်ႉၵေႃႈ ယွၼ်ႉႁိူဝ်းမိၼ်သိုၵ်းမၢၼ်ႈသေ ၵူၼ်းမိူင်းတီႈမေႃႇၶီး လူႉတၢႆၵႂႃႇ 31 ၵေႃႉ မၢတ်ႇၸဵပ်းတင်းၼမ်ၼႆ လႆႈႁၼ်ၶွင်ႇသီႇၽွင်းငမ်းမိူင်းယၢင်းလႅင် IEC ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 6 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈဝၢၼ်ႈၼိူဝ်လွႆ တီႈမေႃႇၶီးလႄႈ ၵူၼ်းႁဵတ်းၵၢၼ်မေႃႇၸိုၼ်း လူႉတၢႆႁူၵ်းၵေႃႉ မၢတ်ႇၸဵပ်းဢမ်ႇယွမ်း 20 ၵေႃႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ ၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းမိူင်းယူႇသဝ်းၼႆသေ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ်တႄႉ ပၼ်ၾၢင်ႉၵူၼ်းမိူင်းဝႆႉဝႃႈ ပေႃးငိၼ်းသဵင်ႁိူဝ်းမိၼ်မႃးၸိုင် ႁႂ်ႈႁႃတီႈသွၼ်ႉတူဝ်ဝႆးဝႆး ၶဝ်ႈပႅပ်ႉၼႂ်းလုၵ်ႈထႅၼ်ႈၵၼ်ၼႆယူႇ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ သိုၵ်းမၢၼ်ႈဢဝ်ၶိူင်ႈၵွင်ႈလူင် ယိုဝ်းသႂ်ႇတီႈၽႃၵၢၼ်ႉလႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းၸဵတ်းၵေႃႉၼႆၶႃႈ။ ဝဵင်းၽႃၵၢၼ်ႉ ဢၼ်မီးၼႂ်းမိူင်းၶၢင်ၼၼ်ႉ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 11 2025 ယၢမ်းၵၢင်ၶမ်ႈ 11 မူင်း သိုၵ်းမၢၼ်ႈယူႇတီႈတပ်ႉၵွင်ပျူႇႁႃႇသေ ဢဝ်ၶိူင်ႈၵွင်ႈလူင် ယိုဝ်းသႂ်ႇတီႈဝၢၼ်ႈလႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းၸဵတ်းၵေႃႉၼႆ လႆႈႁူႉမႃးတီႈၵူၼ်းၼႂ်းပိုၼ်ႉတီႈၼင်ႇၼႆ။ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈ ပွၵ်ႉမသီႇၵထွၵ်ႇ ၼႂ်းၽႃၵၢၼ်ႉ ယိုဝ်းၶိူင်ႈလၢၵ်ႈၼၢၵ်ႈလူင် သႂ်ႇတီႈဝၢၼ်ႈသိူၵ်ႈမူႇ 10 လုၵ်ႈလႄႈ တိူဝ်ႉၺႃးလုၵ်ႈဢွၼ်ႇ 2 ၶူပ်ႇ ၵေႃႉၼိုင်ႈလႆႈလူႉတၢႆ မၢတ်ႇၸဵပ်းထႅင်ႈၸဵတ်းၵေႃႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄဝႃႈ ယၢမ်းလဵဝ်ၼႆႉ တီႈၽႃၵၢၼ်ႉ ဢမ်ႇမီးပၢင်တိုၵ်းသင်ယဝ်ႉၶႃႈ။ ၵူၺ်းၵႃႈ ၶမ်ႈဝႃး ၶၢဝ်းယၢမ်း 11 မူင်း 21 မိၼိတ်ႉ ထိုင် 11 မူင်း 45 မိၼိတ်ႉၼႆႉ သိုၵ်းမၢၼ်ႈဢဝ်ၶိူင်ႈလၢၵ်ႈၼၢၵ်ႈ 10 လုၵ်ႈၼႆႉ ယိုဝ်းသႂ်ႇဝၢၼ်ႈသိူၵ်ႈမူႇလႄႈ တိူဝ်ႉၺႃးႁိူၼ်းလင်ၼိုင်ႈ လုၵ်ႈဢွၼ်ႇၵေႃႉၼိုင်ႈလူႉတၢႆထင်တီႈ ၵူၼ်းၼႂ်းႁိူၼ်းမၢတ်ႇၸဵပ်းတင်းမူတ်းၸဵတ်းၵေႃႉဢေႃႈၼႆယူႇ။ ၸွမ်းၼင်ႇၸုမ်း UNICEF ႁၢႆးငၢၼ်းဝႆႉ ၼႂ်းပီ 2024 ၼၼ်ႉၸိုင် ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တင်းၶိူင်ႈလၢၵ်ႈၼၢၵ်ႈ ယိုဝ်းသႂ်ႇဢွင်ႈတီႈၵူၼ်းမိူင်းယူႇသဝ်းလႄႈ တိူဝ်ႉၺႃးလုၵ်ႈဢွၼ်ႇလႄႈ လႆႈတၢႆမီးၵႂႃႇ 750 ၵေႃႉၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ မိူၼ်ၵၼ်ၶႃႈ။ ၶၢဝ်ႇလႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇထီႉသၢမ် ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ တပ်ႉသိုၵ်းတႆးလႅင် တပ်ႉၸုမ်း 753 ႁၢပ်ႇၶဝ်ႈပေႃႉၶဝ်ႈၸွႆႈၵူၼ်းမိူင်း တီႈၼႂ်းဝဵင်းႁူမ်ႈမၢၵ်ႇလၢင်းၼႆၶႃႈ။ ၽွင်းဢၼ်ၵူၼ်းမိူင်းၼႂ်းပိုၼ်ႉတီႈ တွမ်ၶဝ်ႈပေႃႉၶဝ်ႈၼႆႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်း 753 ဢၼ်တူင်ႉၼိုင်ပၵ်းသဝ်းဝႆႉယူႇတီႈၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းၼၼ်ႉ လႆႈၶတ်းၸႂ်ႁၢပ်ႇၶဝ်ႈပေႃႉၶဝ်ႈၸွႆႈထႅမ်ၵူၼ်းမိူင်းၼႆယဝ်ႉ။ ၵၢၼ်တွမ်ၶဝ်ႈပေႃႉၶဝ်ႈၼႆႉ ၵေႃႉႁၢၼ်ၶဝ် တႄႇၸွႆႈထႅမ်ႁဵတ်းသၢင်ႈမႃး ၸဵမ်မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 11 ပဵၼ်ၼႂ်းပိုၼ်ႉတီႈဝၢၼ်ႈ ဢၼ်ယူႇၼႂ်းပိုၼ်ႉတီႈတပ်ႉၸုမ်းလူင် 753 ၼၼ်ႉၵူၺ်းၼႆ ၽူႈၶၢၼ်ပၢၵ်ႇၼႂ်းတပ်ႉၸုမ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽူႈၶၢၼ်ပၢၵ်ႇ SNA လၢတ်ႈၼႄဝႃႈ ဢၼ်လႆႈတွမ်ၶဝ်ႈပေႃႉၶဝ်ႈၼႆႉ ပဵၼ်ၼႂ်းတူင်ႈၼႂ်းၼႃးၵူၺ်း၊ ၶၢဝ်းၼႆႉသမ်ႉ ပဵၼ်ၶၢဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းတူင်ႈၼႂ်းၼႃးဢွၵ်ႇယဝ်ႉလႄႈ လၢတ်ႈလႆႈဝႃႈ မၼ်းပဵၼ်လွင်ႈၵမ်ႉယၼ်ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ပဵၼ်ပိူင်လူင်မၼ်းယဝ်ႉ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵူၼ်းၼုမ်ႇၼႂ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်းလူင် 753 တေသိုပ်ႇၶတ်းၸႂ်ႁဵတ်းသၢင်ႈၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ဢဝ်မၢၵ်ႇၶဝ်ႈတဝ်ႈၼမ်ႉ တေႃႇပေႃးယဝ်ႉတူဝ်ႈ ဝႃႈၼႆ။ မၼ်းသိုပ်ႇလၢတ်ႈထႅင်ႈဝႃႈ တွၼ်ႈတႃႇပီႈၼွင်ႉၵူၼ်းမိူင်းတႆးလႅင် ၼႂ်းပိုၼ်ႉတီႈဢၼ်ယူႇတီႈၵႆ တီႈႁူဝ်မႃႇလိၼ်ႇၼၼ်ႉ ၶဝ်ႈသၢၼ်ဢၼ်ၽုၵ်ႇသွမ်ႈၼႂ်းပိုၼ်ႉတီႈၼၼ်ႉ ပဵၼ်တၢင်းၵိၼ်ဢၼ်ဢမ်ႇမီးဢမ်ႇပဵၼ်တႃႇၶဝ်ၼႆယဝ်ႉ။ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းတႆး ၼႂ်းပိုၼ်ႉတီႈဢၼ်ၵႆလႄႈ ဢၼ်ၵႂႃႇမႃးယၢပ်ႇၼႂ်းၸႄႈဝဵင်းႁူမ်ႈမၢၵ်ႇလၢင်းၸိူဝ်းၼၼ်ႉ မၢၵ်ႇၶဝ်ႈတဝ်ႈၼမ်ႉဢၼ်ၽုၵ်ႇသွမ်ႈဢွၵ်ႇမႃးၼႂ်းပိုၼ်ႉတီႈၼၼ်ႉ တေလႆႈပဵၼ်မေႃႈၶဝ်ႈဢၼ်လွင်ႈယႂ်ႇတႃႇၶဝ် ဢၼ်ဢမ်ႇမီးဢမ်ႇပဵၼ်ယူႇၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသီႇ ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ၽူႈၶဝ်ႈၵေႃႇမတီႇဢွၼ်ႁူဝ်ငဝ်ႈငုၼ်း PDF မၼ်းတလေး သွင်ၵေႃႉ ထုၵ်ႇတီႉၺွပ်း ယွၼ်ႉႁဵတ်းၽိတ်းပၵ်းပိူင်မုၵ်ႉၸုမ်းၼႆၶႃႈ။ ၽူႈၶဝ်ႈၸုမ်းၵေႃႇမတီႇဢွၼ်ႁူဝ်ငဝ်ႈငုၼ်း တပ်ႉသိုၵ်းၵႅတ်ႇၶႄၵူၼ်းမိူင်း ဝဵင်းလိူဝ်ႇ မၼ်းတလေး သွင်ၵေႃႉ ထုၵ်ႇတီႉၺွပ်း ပူတ်းပႅတ်ႈၵွင်ႈၵၢင်ႇသေ ၵုမ်းၶင်ဝႆႉ ယွၼ်ႉႁဵတ်းၽိတ်းဢဝ်ၶူဝ်းၶွင်တပ်ႉသိုၵ်းၼႆယဝ်ႉ။ ၽူႈၶဝ်ႈၸုမ်းၵေႃႇမတီႇဢွၼ်ႁူဝ်ငဝ်ႈငုၼ်း သွင်ၵေႃႉၼႆႉ ဢၼ်ပဵၼ် ၵူဝ်ႇမုၼ်ႇတၢႆး ၽူႈၵွၼ်းႁွင်ႈၵၢၼ်သိုၵ်း လႄႈ ၵူဝ်ႇၼၢႆႇၸီႇ ၽူႈၵွၼ်းႁွင်ႈၵၢၼ်ၽၢႆႇငိုၼ်းတွင်းၼၼ်ႉ လႆႈထုၵ်ႇၵိုတ်းယိုတ်းပႅတ်ႈၼႃႈၵၢၼ်သိုၵ်း ဢၼ်ႁဵတ်းႁၢပ်ႇဝႆႉပုၼ်ႈၽွၼ်းဝႆႉယူႇယၢမ်းလဵဝ်တင်းမူတ်းသေ လႆႈထုၵ်ႇပူတ်းၵွင်ႈၵၢင်ႇလႄႈ လႆႈထုၵ်ႇၺႃးၵုမ်းၶင်ဝႆႉ ၸဵမ်မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 ၼၼ်ႉၼႆယဝ်ႉ။ ၵူဝ်ႇမုၼ်ႇတၢႆး လႄႈ ၵူဝ်ႇၼၢႆႇၸီႇၼႆႉ လႆႈထုၵ်ႇၵၢဝ်ႇၼႄဝႃႈ ဢဝ်ၶူဝ်းၶွင်ဢၼ်မီးၵႃႈၶၼ်ၼႂ်းတပ်ႉသိုၵ်းၵမ်ႈၽွင်ႈ လူၺ်ႈဢမ်ႇၸွမ်းမၢႆမီႈသေ ပူၼ်ႉပႅၼ်ပၵ်းပိူင်တပ်ႉသိုၵ်းလႄႈ မီးတၢင်းၽိတ်းလွင်ႈၼႆႉသေ တေလႆႈဢဝ်ၶူဝ်းၶွင်ၸိူဝ်းၼၼ်ႉ ၶိုၼ်းဢၢပ်ႈပၼ်တပ်ႉသိုၵ်းဝႆးဝႆးၼႆယဝ်ႉ။ လွင်ႈတႅပ်းတတ်းတႃႇတေႁပ်ႉတၢမ်ႇ ဢၼ်တပ်ႉသိုၵ်းပၼ်တၢမ်ႇ ၵဵဝ်ႇၵပ်းလူၺ်ႈလွင်ႈၼႆႉ လႆႈတႅပ်းတတ်းတီႈပၢင်ၵုမ်ၶေႃႇမတီႇၽူႈဢွၼ်ႁူဝ်ငဝ်ႈငုၼ်း မိူဝ်ႈၼႂ်းလိူၼ်ထူၼ်ႈ 8 ဢၼ်ၶဝ်လႆႈၶဝ်ႈႁူမ်ႈၼၼ်ႉသေ လႆႈမၵ်းမၼ်ႈထႅင်ႈတီႈပၢင်ၵုမ် ၽူႈၵွၼ်းတပ်ႉသိုၵ်း ဢၼ်ၸတ်းႁဵတ်းၶၢဝ်းတၢင်း 6 လိူၼ် ဢၼ်ၸတ်းႁဵတ်းမိူဝ်ႈၼႂ်းလိူၼ် 9 ၼၼ်ႉၼႆယဝ်ႉ။ ၶေႃႈတႅပ်းတတ်းတႃႇတေႁပ်ႉဢဝ်တၢမ်ႇ ဢၼ်တပ်ႉသိုၵ်းပၼ်တူတ်ႈတၢမ်ႇတၢင်းၽိတ်းၼၼ်ႉ လႆႈတႅပ်းတတ်းမႃး မိူဝ်ႈပၢင်ၵုမ်ၶေႃႇမတီႇဢွၼ်ႁူဝ်ငဝ်ႈငုၼ်း မိူဝ်ႈၼႂ်းလိူၼ်ထူၼ်ႈ 8 ၼၼ်ႉသေ တၢင်တူဝ်ၶဝ်ၵေႃႈ လႆႈၶဝ်ႈႁူမ်ႈၸွမ်းသေ ၶေႃႈတႅပ်းတတ်းၸိူဝ်းၼၼ်ႉ လႆႈမၵ်းမၼ်ႈတီႈပၢင်ၵုမ်လူင် ၽူႈၵွၼ်းတပ်ႉ ဢၼ်ၸတ်းႁဵတ်းၼႂ်းလိူၼ်ထူၼ်ႈ 9 ၼၼ်ႉၼႆယဝ်ႉ။ ၵူၺ်းၵႃႈ ယွၼ်ႉငဝ်ႈငုၼ်းလုၵ်ႉၽိုၼ်ႉ မိူၼ်ၼၼ်လႄႈသင် လွင်ႈၶေႃႈယွၼ်းၼွမ်းသွင်ၵေႃႉ ဢၼ်တၢင်ႇၼႄဝႆႉၼၼ်ႉလႄႈသင် တေလႆႈထတ်းသၢင်ၶိုၼ်း ငဝ်းလၢႆးတၢင်ႇလွင်ႈၼၼ်ႉလႄႈသင် ဢမ်ႇလႆႈပၼ်တၢမ်ႇသင်တႄႉတႄႉသေ လႆႈၵိုတ်းယင်ႉဝႆႉၸူဝ်ႈၵႅပ်ႉဝႃႈၼႆ။ ၶႃသွင်ၵေႃႉၼႆႉ တေႃႇထိုင်ယၢမ်းလဵဝ် ပႆႇဢဝ်ၶူဝ်းၶွင်ပၼ်ၶိုၼ်းတီႈတပ်ႉသိုၵ်းသေဢမ်ႇၵႃး ဢမ်ႇပႆႇပိုၼ်ၽၢဝ်ႇတႃႇတေၵႄႈလိတ်ႈပၼ်ႁႃလွင်ႈၼႆႉ။ ၵွပ်ႈၼၼ် မိူဝ်ႈၸၼ်ႉတႄႇမၼ်း ၸင်ႇတေၸၢင်ႈဝႃႈ လွင်ႈၼႆႉပူၼ်ႉလိူဝ် ထိုင်ၸၼ်ႉပူၼ်ႉပႅၼ်ပၵ်းပိူင်တပ်ႉသိုၵ်းၽဵၼ်ႈၽဵၼ်ႈသေ ထိုင်ၸၼ်ႉပဵၼ်လွင်ႈယႂ်ႇလူင်မႃးၼႆယဝ်ႉ။ ၵွပ်ႈၼၼ် တႄႇဢဝ်မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 ၼၼ်ႉမႃး ၽူႈၶဝ်ႈၸုမ်းၶေႃႇမတီႇဢွၼ်ႁူဝ်ငဝ်ႈငုၼ်း တပ်ႉသိုၵ်းၵႅတ်ႇၶႄၵူၼ်းမိူင်း ဝဵင်းလိူဝ်ႇ သွင်ၵေႃႉ ဢၼ်ပဵၼ် ၵူဝ်ႇမုၼ်ႇတၢႆး ၽူႈၵွၼ်းႁွင်ႈၵၢၼ်သိုၵ်း လႄႈ ၵူဝ်ႇၼၢႆႇၸီႇ ၽူႈၵွၼ်းႁွင်ႈၵၢၼ်ၽၢႆႇငိုၼ်းတွင်းၼၼ်ႉ လႆႈထုၵ်ႇဢဝ်တၢင်းၽိတ်း ပူတ်းပႅတ်ႈၵွင်ႈၵၢင်ႇၶႃတင်းသွင်ၵေႃႉသေ ၵုမ်းၶင်ဝႆႉၼႆယဝ်ႉ။ ၵူၼ်းသိုၵ်းသွင်ၵေႃႉၼႆႉ ပဵၼ်ၽူႈဢွၼ်ႁူဝ်ၸၼ်ႉသုင်ၼႂ်းတပ်ႉသိုၵ်းလႄႈ ဢိင်ၼိူဝ်သၽေႃးသၽႃႇဝလွင်ႈၼႆႉ ဢဝ်လၢႆးတႅပ်းတတ်းတြႃးတပ်ႉသိုၵ်းၽဵၼ်ႈၽဵၼ်ႈသေ ႁဵတ်းသၢင်ႈၵႄႈလိတ်ႈၼၼ်ႉ ယွၼ်ႉမၼ်းဢမ်ႇသၢင်ႇထုၵ်ႇၼႆလႄႈ ၵဵဝ်ႇၵပ်းလွင်ႈၼႆႉ ငဝ်ႈငုၼ်းတပ်ႉသိုၵ်းၵႅတ်ႇၶႄၵူၼ်းမိူင်း လႆႈတၢင်ႇပိုၼ်လၢႆးငၢၼ်း တီႈလုမ်းတြႃးၽၢႆႇၼိူဝ်ဝႆႉယဝ်ႉ။ ၼင်ႇႁိုဝ်တေၸၢင်ႈတႅပ်းတတ်းၸွမ်းၼင်ႇထုၵ်ႇမႅၼ်ႈၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၽၢၵ်ႇပီႈၼွင်ႉၶဝ် ၸိူဝ်းပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶၢဝ်ႇၼႆၵေႃႈ ၽၢၵ်ႇတိတ်းတၢမ်းပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ပၼ်တၢင်းႁၼ်ထိုင် တႂ်ႈၶလိပ်ႉၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။